မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႇ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႇ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ လွႆသုင် တီႈၼႂ်းမိူင်းႁူမ်ႈတုမ် ၼႆၼၼ်ႉ မႃးလူဢၢၼ်ႇတေႃႇတႆႇၶႆႈၼႄပၼ်ၶႃႈဢေႃႈ။ မိူင်းႁူမ်ႈတုမ်ၼႆႉ တၢင်းၵႂၢင်ႈမီး 261,228 လွၵ်းလၵ်းၵီႇလူဝ်ႇမီႇတႃႇ။ တေမီးလွႆဢၼ်ၸိုဝ်ႈသဵင်ယႂ်ႇ ၸွတ်ႇတူဝ်ႈၵမ်ႇၽႃႇ လၢႆလၢႆလွႆယူႇၶႃႈ။ ၼိုင်ႈ၊ လွႆဢၼ်သုင်လိူဝ်သေပိူၼ်ႈ ၼႂ်းမိူင်းႁူမ်ႈတုမ် ပဵၼ်လွႆမူၺ် ၶႃႇရႃႇပူဝ်ႇရႃႇသီႇ တၢင်းသုင်မီး 19,296 ပေႇ ဢၼ်မီးယူႇတီႈၼႂ်းမိူင်းၶၢင်ၼၼ်ႉၶႃႈ။ သွင်၊ လွႆဢၼ်သုင်ၼႂ်းမိူင်းႁူမ်ႈတုမ် မၢႆသွင် ပဵၼ်လွႆသႃႇလႃႇမေႇတိ တၢင်းသုင်မီး 12,552 ပေႇ ဢၼ်မီးယူႇတီႈၼႂ်းမိူင်းၸႄႈၵႅင်းသၵႅင်းၼၼ်ႉၶႃႈ။ သၢမ်၊ လွႆဢၼ်သုင်ၼႂ်းမိူင်းႁူမ်ႈတုမ် မၢႆသၢမ် ပဵၼ်လွႆၼမႃႉ တၢင်းသုင်မီး 10,070 ပေႇ မီးယူႇတီႈမိူင်းၶျၢင်းၼၼ်ႉၶႃႈ။ သီႇ၊ လွႆဢၼ်သုင်တီႈၼႂ်းမိူင်းႁူမ်ႈတုမ် မၢႆသီႇ ပဵၼ်လွႆလိင်း တၢင်းသုင်မီး 8,777 ပေႇ မီးယူႇတီႈမိူင်းတႆးၶႃႈ။ ႁႃႈ၊ လွႆဢၼ်သုင်တီႈၼႂ်းမိူင်းႁူမ်ႈတုမ် မၢႆႁႃႈ ပဵၼ်လွႆၼတ်ႉတွင်ႇ တၢင်းသုင်မီး 8,606 ပေႇ မီးယူႇတီႈမိူင်းယၢင်းၶႃႈ။ ႁူၵ်း၊ လွႆဢၼ်သုင်တီႈၼႂ်းမိူင်းႁူမ်ႈတုမ် မၢႆႁူၵ်း ပဵၼ်လွႆတွင်ႇမႄး တၢင်းသုင်မီး 7,542 ပေႇ မီးယူႇတီႈဝဵင်းလိူဝ်ႇၶႃႈ။ လွႆၼႂ်းမိူင်းတႆး လွႆလိင်း၊ လွႆပုမ်ႇၶဝ်ႈ၊ လွႆလသျႃး၊ လွႆလႅမ်၊ လွႆၵုင်ႇၵၢဝ်၊ လွႆၸၢင်ႉ၊ လွႆပၢင်ၼၢဝ်၊ လွႆၼွၵ်ႇဝူဝ်း၊ လွႆၸၢင်ႉသွင်ႁူဝ်၊ လွႆၸၢင်ႉမူပ်ႇ၊ လွႆမေႃႇ၊ လွႆၵေႃႇ၊ လွႆၸေး၊ လွႆလၢၼ်း၊ လွႆထၢတ်ႈတေႃႇ၊ လွႆၸၢၵ်ႈတေႃႇ၊ လွႆသၢမ်သိပ်း၊ လွႆသၢင်းၶမ်း၊ လွႆမုင်ႈၸု၊ လွႆလၢၼ်း၊ လွႆၶိူဝ်း၊ လွႆတွၼ်း၊ လွႆၵႃၶမ်း၊ လွႆႁူၼ်း၊ လွႆငိုၼ်း၊ လွႆလူင်၊ လွႆသႅင်၊ လွႆသွင်ထဝ်ႈ၊ လွႆသၢႆးၸေး၊ လွႆဝွတ်ႈ၊ လွႆမေႃး၊ လွႆဢုၼ်ႈ၊ လွႆသွင်ၼၢင်း၊ လွႆၼၵႃးပၼ်ႇ၊ လွႆမႃႉ၊ လွႆႁူဝ်ငိူၵ်ႈ။ လွႆသုင်မီးၼမ်ၼႃႇၶႃႈ။ လွႆဢၼ်ၶႃႈၼၢင်းသႅင်ၵေႃႇ ၵဵပ်းႁွမ်တွမ်တႅမ်ႈၼႆႉ ပဵၼ်ၵမ်ႈၽွင်ႈၵူၺ်းၶႃႈ။ လိူဝ်သေၼႆႉ ဢၼ်ဢမ်ႇလႆႈတႅမ်ႈပႃး မီးထႅင်ႈတင်းၼမ်တင်းလၢႆၶႃႈ။ ၸိူဝ်းဢမ်ႇပႆႇႁူႉၵေႃႈ ၼင်ႇႁိုဝ်ပေႃးတေလႆႈႁပ်ႉႁူႉၸွမ်းၵၼ်။ ၸိူဝ်းလူင်ႉလႅၼ်ႇယဝ်ႉၵေႃႈ ၶႅၼ်းတေႃႈပၼ်တၢင်းႁၼ်ထိုင် မူၼ်ႉမႄး ၵမ်ႉထႅမ်မွၵ်ႇလၢတ်ႈမႃးလႆႈထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။